သုင်ၶႃႈ။ မိူဝ်ႈၼႆႉၵေႃႈ မႃးထူပ်းၵၼ်ထႅင်ႈယဝ်ႉၼႆၶႃႈၼေႃႈ။ ၸွမ်းၽႃႈ တၢင်းၶၢဝ်ႇႁဝ်း ၸွမ်းၽႃႈသၼ်လွႆထီႇၼႆၶႃႈၼေႃႈ ၼႂ်းၶျွင်ႈၶၢဝ်ႇႁဝ်းၼႆၶႃႈၼေႃႈ။ ဢၼ်မိူဝ်ႈၼႆႉၵေႃႈ တေမႃးသွၼ်ၼႄလၢႆး လၢႆး ၸိူင်ႉဝႃႈ ပေႃးႁဝ်းၺႃး မိူၼ်ၸိူင်ႉဝႃႈ ပေႃးႁဝ်းၺႃး ဢူၺ်းၵေႃႉ ပေႃးႁဝ်းၺႃးပိူၼ်ႈၶဝ်ႈၾဵတ်ႉပုၵ်ႉႁဝ်း ႁဝ်းတေလႆႈႁဵတ်းႁိုဝ် ႁဝ်းတေဢွၵ်ႇႁဵတ်းႁိုဝ် ႁဝ်းတေလႆႈႁဵတ်းၵၢင်ႈႁဵတ်းႁိုဝ်ၼႆၶႃႈၼေႃႈ။ ပေႃးမိူၼ်ၸိူင်ႉဝႃႈ ၺႃးပိူၼ်ႈႁႅၵ်ႉ ပေႃးၺႃးပိူၼ်ႈႁႅၵ်ႉၽဵတ်ႉႁဝ်းဝႃႈၸိူင်ႉၼၼ် ႁဝ်းတေလႆႈႁဵတ်းၵၢင်ႈၸိူင်ႉႁိုဝ် ႁဝ်းတေလႆႈ လွၵ်းလၢႆး ၸႃႇတေႁဵတ်းၵၢင်ႈမၼ်းမီးၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်မိူဝ်ႈၼႆႉၵေႃႈ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ ဢၼ်ၼၼ်ႉ သုတ်းႁႂ်ႈတႆးၵေႃႉၶဝ်တူၺ်း ဝီႇတီႇဢူဝ်ႇဢၼ်ၼႆႉ ႁႂ်ႈသုတ်းၼႆၶႃႈၼေႃႈ။ ယဝ်ႉၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်ၶျွင်ႈၶႃႈသေၵမ်းၶႃႈၼေႃႈ။ တၢင်းသုတ်း ၶဝ်ႈမႃးတီႈၾဵတ်ႉပုၵ်ႉႁဝ်းၶႃႈၼႃႈ။ ဢဝ်ပႆလႆႈတေႃႇ VPN ၵမ်းၶႃႈ။ ဢၼ်ၼၼ်ႉ သုတ်းလႄႈ ၶဝ်ႈမႃးတီႈၼႃႈၽဵတ်ႉႁဝ်းၶႃႈၼေႃႈ။ ၶဝ်ႈၼႃႈတီႈၽဵတ်ႉႁဝ်းၵမ်းလဵဝ်ၼႆၶႃႈၼေႃႈ။ ပေႃးၶဝ်ႈမႃးၼႃႈၽဵတ်ႉႁဝ်း ၶဝ်ႈၵႂႃႇတီႈသၢမ်ၶိတ်ႇတၢင်းၼိူဝ်ၼႆၶႃႈၼႃႈ။ ယဝ်ႉၵေႃႈ လိူၼ်ႈလူင်းမႃးၶႃႈ။ ယဝ်ႉၵေႃႈ မႃးၶဝ်ႈတီႈ ၵႃႈၼႆႉၶႃႈၼေႃႈ သတိင်ႇၼႆႉၶႃႈၼေႃႈ ၵၢၼ်ထၢင်ႇၶႃႈလႄႈ ၶႂၢမ်းပဵၼ်သုၼ်ႇတူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈၼႆႈၶႃႈၼေႃႈ တၢင်းလတ်းပႆ ၵၢၼ်ထၢင်ႇၶႃႈ ၶႂၢမ်းပဵၼ်သုၼ်ႇတူဝ်ၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ပိူၼ်ႈၶဝ်ႈႁင်းဢူၺ်းၵေႃႉၶဝ်ဝႆႉ ပိူၼ်ႈၶဝ်ႈၽဵတ်ႉႁဝ်းဝႆႉၼႆ ႁဝ်းတေႁဵတ်းၵၢင်ႈတၼ်းၶႃႈၼေႃႈ ႁဝ်းတေႁူႉတူဝ်တၼ်းၶႃႈၼေႃႈ။ ၶဝ်ႈမႃးတီႈတၢင်းလတ်းၼႆႉၶႃႈၼေႃႈ ဢၼ်မီးႁၢင်ႈမၢၵ်ႇသေႃးၼႆႉၶႃႈၼေႃႈ။ ယဝ်ႉၵေႃႈ ၸႂ်ႈၶႃႈ။ ယဝ်ႉၵေႃႈ ဢၼ်မီးႁၢင်ႈၵူၼ်းၼႆႉၶႃႈၼေႃႈ ၵၢၼ်တင်ႈၶႃႈၼႆႉၶႃႈၼေႃႈ သထိင်ႇၼႆႉၶႃႈၼေႃႈ။ ယဝ်ႉၵေႃႈ ၼႆႉၶႃႈၼေႃႈ ၵၢၼ်ရၵ်ႉသႃ ၶႂၢမ်းပွတ်ႇၽႆးလႄႈ ၵၢၼ်ၶဝ်ႈသူႇရပူပ်ႉၼႆႉၶႃႈၼေႃႈ။ တေၶဝ်ႈမႃးၼႃႈၼႆႉၶႃႈၼေႃႈ ဢုပၵွၼ်းတီႈၶုၼ်ၶဝ်ႈသူႇရပူပ်ႉယူႇၼႆႉၶႃႈၼေႃႈ။ မၼ်းတေႁၼ်ၵၼ်ၼႃႈၵူၺ်းၶႃႈၼႃႈ။ မၼ်းတေၶဝ်ႈမႃးၼႃႈၼႆႉၶႃႈၼေႃႈ။ ယဝ်ႉၵေႃႈ ၸိုဝ်ႈၾူၼ်းဢၼ်ႁဝ်းၶဝ်ႈၾဵတ်ႉပုၵ်ႉၶႃႈၼေႃႈ မၼ်းတေမီးၼႂ်းၼႆႉမူတ်းၶႃႈၼႃႈ။ မၼ်းတေလၢတ်ႈၸိုဝ်ႈမူတ်းၶႃႈၼေႃႈ။ ၾူၼ်းႁၢင်ႈ ၾူၼ်းႁၢင်ႈၼႆႉၵေႃႈ မၼ်းတေလၢတ်ႈၶႃႈၼေႃႈ။ မၼ်းတေမွၵ်ႇမူတ်းၶႃႈၼေႃႈ။ ဢၼ်ၼႆႉပဵၼ်ၶွင်ၶႃႈႁဝ်းၼႆႉၶႃႈၼေႃႈ။ Realme C17 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၶွင်ၶႃႈႁဝ်းၵူၺ်းၼႆႉၶႃႈၼေႃႈ။ ပေႃးဝႃႈဢူၺ်းၵေႃႉၶဝ် ဢမ်ႇၸႂ်ႈၶိူင်ႈဢူၺ်းၵေႃႉၶဝ် ဢမ်ႇၸႂ်ႈၸိုဝ်ႈၾူၼ်းဢူၺ်းၵေႃႉၶဝ် မိူၼ်ၸိူင်ႉဝႃႈ မိူၼ်ၸိူင်ႉဝႃႈ ႁဝ်းၸႂ်ႉ Oppo ၼႂ်းၼႆႉ ႁႂ်ႈမီးၸိုဝ်ႈ Vivo Realme ၸိူဝ်းၼႆႉၶႃႈၼေႃႈ။ ႁႂ်ႈတႆးၵေႃႉၶဝ်ဢွၵ်ႇၸႃႇရပူပ်ႉၶႃႈ။ ယဝ်ႉၵေႃႈ မၼ်းတေလၢတ်ႈမိူင်းမၼ်းၶႃႈၼေႃႈ၊ မိူင်းမၢၼ်ႈၼႆႉၶႃႈၼေႃႈ၊ ၼႆႉၶႃႈၼေႃႈ၊ မျၢၼ်ႇမႃႇၼႆႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈတႆးၵေႃႉၶဝ်မႃးတီႈသၢမ်ၶိတ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ဢွၵ်ႇၸႃႇရပူပ်ႉဢၼ်ၼႆႉၶႃႈၼေႃႈ။ တီႈမီးႁိမ်းတူဝ်လိၵ်ႈ သမ်ႇသမ်ႇၼႆႉၶႃႈၼေႃႈ၊ တၢင်းၼႆႉၶႃႈၼေႃႈ၊ တၢင်းၶႃမိုဝ်းၼႆႉၶႃႈၼေႃႈ၊ ႁႂ်ႈဢွၵ်ႇၸႃႇရပူပ်ႉၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းတေမွၵ်ႇၸိုဝ်ႈၾူၼ်းႁဝ်းၶႃႈ၊ ယဝ်ႉၵေႃႈ တေမွၵ်ႇၸိုဝ်ႈမိူင်းၶႃႈၼေႃႈ။ ယဝ်ႉၵေႃႈ ပေႃးဢမ်ႇၸႂ်ႈၸိုဝ်ႈၾူၼ်းႁဝ်းၶႃႈ ပေႃးမိူၼ်ၸိူင်ႉဝႃႈ ပေႃးဢမ်ႇၸႂ်ႈၸိုဝ်ႈၾူၼ်းႁဝ်းလႄႈသင် ပေႃးဢမ်ႇၸႂ်ႈမိူင်းႁဝ်းယူႇ တီႈႁဝ်းယူႇလႄႈသင်ၼႆၵေႃႈ ႁႂ်ႈတႆးၵေႃႉၶဝ် ဢွၵ်ႇၸႃႇရပူပ်ႉၶႃႈၼေႃႈ။ ပေႃးဢွၵ်ႇၸႃႇရပူပ်ႉယဝ်ႉၵေႃႈ ႁႂ်ႈတႆးၵေႃႉၶဝ်မႃး ပိၼ်ႇမၢႆလပ်ႉၶႃႈၼေႃႈ။ တေၶဝ်ႈမႃးၼႃႈၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းတေႁႂ်ႈႁဝ်းပိၼ်ႇမၢႆလပ်ႉၵမ်းသိုဝ်ႈၼႆၶႃႈၼေႃႈ။ ယဝ်ႉၵေႃႈ တေလႆႈသႂ်ႇမၢႆလပ်ႉႁဝ်း ဢၼ်ႁဝ်းတိုၵ်ႉၸႂ်ႉယူႇၼႆၶႃႈၼေႃႈ။ သွင်ထႅဝ်ၼႆႉၵေႃႈ ပဵၼ်မၢႆလပ်ႉမႂ်ႇၼႆၶႃႈၼေႃႈ၊ တၢင်းၼိူဝ်တၢင်းတႂ်ႈၼႆၶႃႈၼေႃႈ။ ဢၼ်တၢင်းသုတ်း ယႃႇပေသႂ်ႇငၢႆႈငၢႆႈၼႆၶႃႈၼေႃႈ။ ႁႂ်ႈသႂ်ႇယၢပ်ႇဢိတ်းၼႆၶႃႈၼေႃႈ။ ဢၼ်ပိူၼ်ႈတေဢမ်ႇဝူၼ်ႉထိုင်လႆႈၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇပၼ် ဢၼ်တၢင်းၼိူဝ်ၼႆႉ ပဵၼ်မၢႆလပ်ႉၵဝ်ႇ ဢၼ်ႁဝ်းတိုၵ်ႉၸႂ်ႉၼႆၶႃႈၼေႃႈ။ ယဝ်ႉၵေႃႈ တၢင်းတႂ်ႈၼႆႉ ပဵၼ်မၢႆလပ်ႉမႂ်ႇ ဢၼ်ႁဝ်းတေလၢႆႈၼႆၶႃႈၼေႃႈ။ ယဝ်ႉၵေႃႈ လၢႆႈပၼ် ဢၼ်ယၢပ်ႇယၢပ်ႇမၼ်းဢိတ်းၼႆၶႃႈၼေႃႈ။ ယဝ်ႉၵေႃႈ ပေႃးလၢႆႈမၢႆလပ်ႉယဝ်ႉ ပေႃးဢွၵ်ႇၸၢၵ်ႇ လပူပ်ႉယဝ်ႉၼႆၵေႃႈ ဢၼ်ၶဝ်လၵ်ႉၶဝ်ႈၽဵတ်ႉႁဝ်းၼႆၵေႃႈ မၼ်းၵေႃႈတေဢွၵ်ႇၵမ်းလဵဝ်ၶႃႈၼႃႇ။ ႁဝ်းတေတဵမ်လၢႆႈမၢႆလပ်ႉယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ တိုၵ်ႉလၢႆႈမိူဝ်ႈၼႆႉၵူၺ်းၼႆၶႃႈၼေႃႈ။ မီးၼင်ႇၼႆၵူၺ်းၶႃႈ။ ဝူၼ်ႉဝႃႈ တေပဵၼ်ၼမ်ႉတွၼ်းၽွၼ်းလီ တႃႇတႆးၵေႃႉၶဝ်ယူႇၶႃႈၼေႃႈ။ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်ၶျွင်ႈၶႃႈသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။